ပႃၵၼ်ၶႃႈၼေႃႈ။ ၾူၼ်တူၵ်း ၼမ်ႉၼွင်ၼေႃႈ ၼမ်ႉၼွင် ပႃၶိုၼ်ႈၼေႃႈ ပႃၵျွၵ်းၶိုၼ်ႈ ၵျွၵ်းၶိုၼ်ႈ ဢဝ်တၵႃႉမႃးတုင်းဝႆႉၼေႃႈ။ လႆႈပႃၶၢဝ်သီႇတူဝ်ၶႃႈ ဢဝ်လွတ်ႈၶိုၼ်းသွင်တူဝ်ၶႃႈ တိုၵ်ႉလႆႈသွင်တူဝ် ပုၼ်ႉၶႃႈ ၵျွၵ်းၶိုၼ်ႈၶႃႈၼေႃႈ။ ၵျွၵ်းၶိုၼ်ႈ တူဝ်ယႂ်ႇၼေႃႈ ႁၼ်ၶႃႈၼေႃႈ။ တူဝ်ႁၢင်ႈလီႁၢင်ႈလႃႇၶႃႈ ၵျွၵ်းၶိုၼ်ႈ ၵျွၵ်းၶိုၼ်ႈၼႃႇ။ ၼၼ်ႉၶႃႈ ပႃၵျွၵ်းၶႃႈၼေႃႈ။ ၶႃႈ မၼ်းမႅၼ်ႈတၵႃႉၼေႃႈ။ ဢူဝ်ႈ ၶႃႈ တူဝ်ၼႆႉၶႃႈၼႃႇ။ တူဝ်ယႂ်ႇၼႃႇ ၶႃႈ တူဝ်ၵဵဝ်ႇဝႆႉ။ ဢဝ်တၵႃႉ ၼၼ်ႉၶႃႈ တူဝ်ၼႆႉၶႃႈ ၵေႃႈလႆႈသွင်တူဝ်ၶႃႈၼေႃႈ။ ပႃၶၢဝ်ၶႃႈၼေႃႈ။ ၵမ်းယွင်ႈတူၺ်းၶႃႈၼေႃႈ။ လႆႈၼမ်ၼမ်ယွင်ႈတူၺ်းၶႃႈၼေႃႈ။ မၼ်းတေလႆႈၶႃႈၵေႃႈ ၼႆႉၶႃႈ ဢဝ်မႆႉပွတ်းမႃးသႂ်ႇၵွင်ႈၼေႃႈၶႃႈၼေႃႈ။ ဢူဝ်ႈ ၵျွၵ်းၶိုၼ်ႈတူဝ်ယႂ်ႇၼႃႇ မၼ်းၼႅၼ်ႈၶႃႈၼႃႇ။ ႁဝ်းယူႇၸမ်ၼႆႉ မၼ်းၵေႃႈၶႂ်ႈၶိုၼ်ႈၶႃႈၼေႃႈ။ ယူႇၵႆဢိတ်းၶႃႈၼေႃႈ။ ၼႃႇ ၶိုၼ်ႈၼႃႇ။ ဢူဝ်ႈ မၼ်းၵျွၵ်းၶိုၼ်ႈ မၼ်းမႅၼ်ႈၼႃႇ။ မၼ်းၶဝ်ႈမႅၼ်ႈတၵႃႉၶႃႈၼေႃႈ၊ တၵႃႉလဵၵ်ႉတႄႉၶႃႈလူး။ ဢူဝ်ႈ ပႃလႆႈၶိုၼ်ႈၶႆႈဢႃႈ ပီႈၼွင်ႉ၊ မၼ်းမႅၼ်ႈတၵႃႉမၼ်းၶႃႈၼေႃႈ။ ၶဝ်ႈဢဝ်ၶႃႈ ၶဝ်ႈဢဝ်ၶႃႈ တူဝ်ယႂ်ႇၼႃႇၶႃႈ။ လႆႈၶိုၼ်ႈမႃးၶႃႈၼႆႉ။ ႁၢင်ႈလီလီၶႃႈၼေႃႈ။ လႆႈၶႃႈၼႃႇ။ ႁၢင်ႈလီလီၶႃႈ။ လူင်းၼႂ်းၸေႈၼႆႉၶႃႈၼေႃႈ။ ၶႃႈ ပႂ်ႉတူၺ်းထႅင်ႈ။ ၼင်ႈၵၼ်ၼႆႉ ပႂ်ႉတူၺ်းၶႃႈၼေႃႈ။ ဢူဝ်ႈ တူဝ်ယႂ်ႇဢႃႈ။ ဢဝ် ယွၵ်ႇလေႃႇတေႃႇတၢႆဢႃႈမေႃႈ။ ဢူဝ်ႈ ယွတ်ႈ။ ဢူဝ်ႈ ၸူၼ်း ၸူၼ်း။ ဢူဝ်ႈ ဢူဝ်ႈ ပႃ ပႃ ပႃ။ ဢူဝ်ႈ ပႃယၢင်ႇႁူဝ်ၸွၵ်းမၼ်း တူၺ်းသူယႂ်ႇၼႃႇၶႃႈ။ တုင်းၼၢင်းလႄႈ ၶႃႈၼေႃႈ။ ဢူဝ်ႈ ၸွၵ်းတူဝ်ၼႆႉ။ ဢူဝ်ႈ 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 ယွတ်ႈ။ ဢ လူၼ်းသၵ်းတူဝ်လူၺ်ႈ။ ဢူဝ်း ပႃႁဵတ်းသင်ဝႃႈ တူဝ်ယႂ်ႇယႂ်ႇဢႃႈ ၶူတ်ႉတူဝ်။ ပီႈၼွင်ႉ ပႃလိၼ်ၶဝ်ႈ ပႃလိၼ်ၶဝ်ႈၶႃႈ ၶႃႈ။ ယႃႇ မၼ်းတွင်ႉမႃးသႂ်ႇ ဢူဝ်ႇၶေႇ လဵပ်ႈလွႆးဝႃႈဢိူၺ်း။ တူဝ်ဢမ်ႇယႂ်ႇဢိူဝ်ႈ ၼႆႉ ဢၢဝ်ႈ ၼႆႉၶႃႈ ပႃလိၼ်ပႃၶဝ်ၶႃႈၼေႃႈ။ ၼႆႉၶႃႈ လႆႈသီႇတူဝ်။ ၶႃႈ တေၵႂႃႇလႄႇတူၺ်းၼမ်ႉမႄႈလိၼ်ၵမ်းၼေႃႈ။ ၼႃႈ ဢဝ်ၸွၵ်းႁွႆႈဝႆႉၼႆႉ ၼၼ်ႉမႃးဢေႃႈ။ ၵႂႃႇတူၺ်းၵမ်းလဵဝ်ဢေႃႈ။ ဢဝ်ၶႃႈ မႃးတူၺ်းၶႃႈ ၼူၺ်ႇပႃတေၶိုၼ်ႈၵေႃႈၶႃႈၼေႃႈ၊ ၶႃႈ ၼူၺ်ႇၵေႃႈၶိုၼ်ႈလင်ၶႃႈၼႃႈ။ ၶႃႈ လတ်းသိင်ႇဢဝ်ၶႃႈၼေႃႈ။ ဢူဝ်ႈ တီႈၼႆႈ ၼမ်ႉယႂ်ႇၼမ်ႁၼ်ၵႃႈၸွၵ်းၶႃႈၼေႃႈ။ ၶႃႈ။ ၼမ်ႉယႂ်ႇၼႃႇၶႃႈၼေႃႈ၊ ဢမ်ႇႁၼ်ၵႃႈၸွၵ်းၶႃႈၼေႃႈ။ ၵႃႈၼႆႉၵွၼ်ႇၼႃႇ။ ဢိူၺ်း လပ်းသိင်ႇယဝ်ႉၶႃႈ ပီႈၼွင်ႉ။ တိုၵ်ႉလႆႈပႃသီႇတူဝ်ၼေႃႈ၊ တိုၵ်ႉလႆႈပႃသီႇတူဝ် လပ်းသိင်ႇယဝ်ႉၶႃႈၼႆႉ။ ဢဝ်ပႃၼႆႉဝႆႉၼႂ်းၸေႈၼႆႉ တၢႆ။ ဢဝ် ပီႈၼွင်ႉၶႃႈ သႂ်ႇသၢႆဝႆႉၶႃႈၼေႃႈ၊ တေလူင်းၸၢႆးၶႆႈၶႃႈ၊ ပႃတေၶဝ်ႈ ၶဝ်ႈတူၺ်းၸွမ်းၵၼ်ၶႃႈ။ လႆႈပႃႇလိၼ်သွင်တူဝ်ၶႃႈၼႆႉ။ ဢူဝ်ႇၶေႇၶႃႈ ယဵပ်ႉပၢႆႇၵွၼ်ႇၶႃႈ။ ၼႆႉၶႃႈ တူဝ်ႁၢင်ႈလီလီသွင်တူဝ်။ ဢူဝ်ႇၶေႇၶႃႈ တေသႂ်ႇဝႆႉၸိုင်ၶႃႈၼေႃႈ။ ပီႈၼွင်ႉၶႃႈ သႂ်ႇသႂ်ႇဝႆႉၶႃႈၼေႃႈ၊ တေလူင်းဢဝ်သႂ်ႇၶႃႈၼႃႈ။ ၼမ်ႉႁႅင်ႈယဝ်ႉ မိူဝ်ႈၼႆႉ၊ မိူဝ်ႈဝႃး ၼမ်ႉဢမ်ႇပေႃးႁႅင်ႈၵႃႈႁိုဝ်။ ပႃတေလႆႈဢမ်ႇလႆႈၼေႃႈ၊ တူၺ်းၸွမ်းၵၼ်ၶႃႈ။ ၼွင်ႉၶႃႈ မႃးၶႃႈၼႆႉ လႆႈမႃးသီႇတူဝ်ၶႃႈၼေႃႈ။ ၵႂႃႇၶမ်ႈၼႃႇၶႃႈ ဢမ်ႇႁူႉၶႃႈၼေႃႈ ပႃၶိုၼ်ႈ ၽိူဝ်ႇၵႂႃႇၵေႃႈ မၼ်းၶိုၼ်ႈၼၼ်ႉ ၵႂႃႇလႆႈမီးၸူဝ်ႈမူင်းၶႃႈၼေႃႈ လႆႈသီႇတူဝ်ၶႃႈ။ ပိူဝ်ႈၵႂႃႇၸဝ်ႉ ဢႅပ်ႇလႆႈၼမ်ၶႃႈၼေႃႈ တၼ်းလႆႈသီႇတူဝ်ၶႃႈၼႃႇ။ ဢေႃႈၶႃႈ ယိၼ်းၸူမ်းတီႈၶဝ်ႈမႃးပၼ်ႁႅင်းၶႃႈ။ ပေႃးၵျိူၵ်ႈၼႆ ၸွႆႈၵူတ်းလၢႆႉ ၵူတ်းသျႄးပၼ်ၶႃႈၼေႃႈ ၵူတ်းတိတ်းတၢမ်းပၼ်ၶႃႈၼေႃႈ။ မႂ်ႇသုင်ၶႃႈ။ ถ้าชอบคลิปนี้ก็ช่วยกดไลค์ กดแชร์ กดติดตามหน่อยนะครับ ขอบคุณครับ။